ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ တေမီးယူႇတီႈ သွင်ႁူဝ်ၶေႃႈၶၢဝ်ႇၼႆႉၶႃႈၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈတႄႉၵေႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆး ၵဵပ်းသိုၵ်းႁၢဝ်ႈႁႅင်း တီႈၼႂ်းၸႄႈဝဵင်းမိူင်းသူႈၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉ ဢၼ်ပဵၼ်ပီႈၼွင်ႉတၢင်းမိူင်းသူႈႁဝ်းၶဝ်ၵေႃႈ ထူပ်းတၢင်းလိူတ်ႇလွၼ်ႉမႆႈၸႂ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ SSPP ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆးၶူဝ်းၶဵဝ်ၼႆႉ ၵဵပ်းသိုၵ်းၼႆႉ ဢဝ်ၵူႈႁိူၼ်းၼႆႉၶႃႈၼေႃႈ။ ဢမ်ႇဝႃႈၽူႈယိင်း ဢမ်ႇဝႃႈၽူႈၸၢႆးၼႆႉၶႃႈၼေႃႈ ဢဝ်ၵႂႃႇႁဵတ်းသိုၵ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ဢဝ်ၵႂႃႇႁဵတ်းသိုၵ်း ၼႆတႄႉၵေႃႈ ယွၼ်ႉပိူဝ်ႈဝႃႈ ၶဝ်လူဝ်ႇဢဵၼ်ႁႅင်းၼႆႉၶႃႈၼေႃႈ။ လူဝ်ႇဢဵၼ်ႁႅင်းတႃႇႁဵတ်းသိုၵ်း ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ တင်းသိုၵ်းၶၢင်လႄႈ တင်း SSPP ၵေႃႈ ၶႂ်ႈတွၵ်ႇတႅၵ်ႇၵၼ်မႃးၶႃႈၼေႃႈ။ ၵေႃႈလူဝ်ႇဢဵၼ်ႁႅင်းသိုၵ်း။ ႁဝ်းၶႃႈတူၺ်းၼႂ်း တီႈၼႂ်းဝဵင်းမူႇၸေႊၶႃႈၼေႃႈ ယဝ်ႉၵေႃႈ သိုၵ်းၶၢင်ၶဝ်မႃးၺွပ်းဢဝ် ၵူၼ်းသိုၵ်း SSPP ၶဝ်ၵႂႃႇသွင်ၵေႃႉၼႆႉၶႃႈၼေႃႈ။ ၶဝ်ၵေႃႈၵႂႃႇယွၼ်းၶိုၼ်းၶႃႈၼေႃႈ။ ၵေႃႈမီးလွင်ႈထဵင်ၵၼ်မေႃးၵၼ်ႁၢဝ်ႈႁႅင်းၶႃႈၼေႃႈ။ ထိုင်တီႈပေႃးၸီႉၼႃႈတမ်တႃၵၼ် ၵူၺ်းၵႃႈဢမ်ႇထိုင်တီႈထုပ်ႉၵၼ်ၼင်ႇၵဝ်ႇၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈၵူဝ်ဢမ်ႇပေႉၶၢင်ၼၼ်ႉၶႃႈၼေႃႈ။ ၵေႃႈလႄႈ ၵဵပ်းသိုၵ်းႁၢဝ်ႈႁႅင်းၶႃႈၼေႃႈ။ ၵဵပ်းသိုၵ်းႁၢဝ်ႈႁၢဝ်ႈႁႅင်းႁႅင်း ၼႂ်းၸႄႈဝဵင်းမိူင်းသူႈၶႃႈၼေႃႈ။ ၸႃႉဢၼ်မီးလုၵ်ႈလၢင်းၵၢင်တဝ်ႈၶႃႈၼေႃႈ ဢၼ်လႆႈသႂ်ႇတရၢင်းၵႂႃႇၼႆႉ ၶဝ်ၸိူဝ်းၼႆႉ ၶဝ်ၵေႃႈတေဢဝ်မူတ်းၶႃႈၼေႃႈ။ ယဝ်ႉၵေႃႈ ဢမ်ႇသႂ်ႇၵေႃႈဢဝ်ၶႃႈၼေႃႈ သႂ်ႇၵေႃႈဢဝ်။ ပေႃးႁူႉဝႃႈ လုၵ်ႈလၢင်းၶဝ်ၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း ၵႂႃႇတၢင်းမိူင်းထႆးၼႆႉ မိူင်းၶႄႇၼႆႉ တေၺွပ်းပေႃႈမႄႈမၼ်းဝႆႉ မိူၼ်ၸိူင်ႉၼင်ႇ မိူဝ်ႈပီၵၢႆပီဢွၼ်ပူၼ်ႉမႃးၶႃႈၼေႃႈ။ ႁဝ်းၶႃႈၵေႃႈ လႆႈယၢမ်ႈယိၼ်းမႃး မိူဝ်ႈပီၵၢႆပီဢွၼ်ပူၼ်ႉမႃးၼႆႉၵေႃႈ ႁဵတ်းၼၼ်။ ၵူၺ်းၵႃႈ ၶၢဝ်ႇမၼ်းၵေႃႈ ၶႂ်ႈယဵၼ်ၵႂႃႇယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ မိူဝ်ႈဝႃးမႃး မိူဝ်ႈၼႆႉ ၶၢဝ်ႇမၼ်းၵေႃႈ ပေႃႇမႃးၶိုၼ်းထႅင်ႈယဝ်ႉၼႆၶႃႈၼေႃႈ။ SSPP ၶူဝ်းၶဵဝ်ဝၢၼ်ႈႁႆး ၵဵပ်းသိုၵ်းႁၢဝ်ႈႁႅင်း ၼႂ်းၸႄႈဝဵင်းမိူင်းသူႈ မိူင်းဢွတ်ႇ ၸိူဝ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း လိူတ်ႇလွၼ်ႉမႆႈၸႂ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၵႂႃႇႁဵတ်းသိုၵ်း SSPP ဝၢၼ်ႈႁႆးၼႆႉၼႆ ႁဝ်းၶႃႈၵူၼ်းမိူင်းတႄႉၵေႃႈ ဢမ်ႇမုင်ႈမွင်းဝႃႈ SSPP တေဢဝ်မိူင်းတႆးၵွၼ်းၶေႃပၼ်ႁဝ်းၶႃႈၶႃႈၼေႃႈ။ ၵႃႈၵွၼ်ႇပူၼ်ႉမႃးၶႃႈၼေႃႈ တင်ႈတႄႇၶဝ်တႅၵ်ႇဢွၵ်ႇ ၸဝ်ႈၼွႆႉသေႃးယၼ်ႇတႃႉမႃး ပၢၼ်သိုပ်ႇပၢၼ်ၼႆႉ ႁဝ်းၶႃႈတေလႆႈႁၼ် SSPP ပႃႇတီႇမႂ်ႇသုင်ဝၢၼ်ႈႁႆးၼႆႉၶႃႈၼေႃႈ ၵႂႃႇၸပ်းမိုဝ်းမၢၼ်ႈၶႃႈၼေႃႈ ၵႂႃႇၸပ်းမိုဝ်းၸၢဝ်းၶိူဝ်း ယဝ်ႉၵေႃႈ ၵႂႃႇႁွင်ႉဢဝ်ၸၢဝ်းၶိူဝ်း မႃးၽဵဝ်ႈမူၺ်ႉတႆးႁဝ်းမႃး ပၢၼ်သိုပ်ႇပၢၼ်ၼႆႉၶႃႈၼေႃႈ။ ဢၼ်ဢဝ်ၵႂႃႇလုၵ်ႈပေႃႈမႄႈၵူၼ်းမိူင်းတႆးၼႆႉ ၶေႃႈဢၢင်ႈၶဝ်တႄႉဝႃႈ ဢဝ်ၵႂႃႇၵႅတ်ႇၶႄႁႄႉၵင်ႈပၼ် တွၼ်ႈတႃႇမိူင်းတႆး လွတ်ႈလႅဝ်းၵွၼ်းၶေႃ ၼေႃႈ။ ၼၼ်ႉမၼ်းပဵၼ်ၵႂၢမ်းပႅတ်ႉလႅၼ် ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ၶီႈၶႃႈပိူၼ်ႈၵူၺ်းၼႆၶႃႈ။ ပဵၼ်ၶီႈၶႃႈၸၢဝ်းၶိူဝ်းၶႃႈၼေႃႈ ပဵၼ်ၶီႈၶႃႈၸၢဝ်းၶိူဝ်း။ ဢၼ် SSPP ဝၢၼ်ႈႁႆးႁဵတ်းမႃး ပၢၼ်သိုပ်ႇပၢၼ်ၼႆႉၼႆ ႁဝ်းၶႃႈဢမ်ႇႁၼ် SSPP ၵႂႃႇဢွင်ႇမႅင်ႇသိုၵ်းၵႃႈလႂ်သေတီႈသေတၢင်းၶႃႈၼႃႇ။ ႁဝ်းၶႃႈႁၼ်ပလွင်ၶဝ် ပိူၼ်ႈၼႆႉ ပိူၼ်ႈႁဵတ်းတွၼ်ႈတႃႇၸိူဝ်ႉၶိူဝ်းပလွင်ပိူၼ်ႈၶႃႈၼေႃႈ။ ဝႃႉ ပိူၼ်ႈႁဵတ်းတွၼ်ႈတႃႇၸိူဝ်ႉၶိူဝ်းဝႃႉပိူၼ်ႈၶႃႈၼေႃႈ။ ၵူဝ်းၵၢင်ႉ ပိူၼ်ႈႁဵတ်းတွၼ်ႈတႃႇၸိူဝ်ႉၶိူဝ်းၵူဝ်းၵၢင်ႉၶွင်ပိူၼ်ႈ။ ၼႃႈတီႈပိူၼ်ႈၵေႃႈ ၵႂၢင်ႈမႃး ယႂ်ႇမႃး ၵူႈမိူဝ်ႈၵူႈဝၼ်း၊ ဢဵၼ်ႁႅင်းသိုၵ်းပိူၼ်ႈၵေႃႈ ယႂ်ႇမႃး ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ၵူၺ်းၵႃႈ ၼႃႈတီႈၶွင် SSPP ၶူဝ်းၶဵဝ်ဝၢၼ်ႈႁႆးၼႆႉ လဵၵ်ႉလူင်းၵႂႃႇ ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ပေႃးတေဝႃႈ ႁဵတ်းၵၢၼ်ၸိူဝ်ႉၶိူဝ်းၼႆ ၵၢၼ်ဝၢၼ်ႈမိူင်းၼႆ ၼႆၵေႃႈ သမ်ႉဢမ်ႇလႅပ်ႈၸႂ်ၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉ ပေႃးၼႆၸိုင် ၶဝ်ထုၵ်ႇလီလႆႈမႃးႁူမ်ႈ တင်း RCSS သေႁဵတ်းၶႃႈၼေႃႈ။ ၶဝ်ႁဵတ်း ပေႃးႁဵတ်းဢမ်ႇပေႉ သမ်ႉၵႂႃႇႁွင်ႉပိူၼ်ႈမႃးၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃး 2-3 ပီၼႆႉၵေႃႈ ၵႂႃႇႁွင်ႉပိူၼ်ႈၶၢမ်ႈၶူင်းမႃး မႃးၽဵဝ်ႈမူၺ်ႉ ၸိူဝ်ႉၶိူဝ်းတႆးႁဝ်းၶႃႈၼႆၶႃႈၼေႃႈ။ ၶႃႈဝႃႈ ၵေႃႉသိုၵ်းၵေႃႉႁၢၼ်ဢွၼ်ႇၶဝ် SSPP ဝၢၼ်ႈႁႆးၼႆႉ သူၸဝ်ႈဢဝ်ၵႂၢမ်းဝၢင်းဝႆႉတီႈၼိူဝ်တပ်ႉသိုၵ်း SSPP ဝၢၼ်ႈႁႆး တႃႇမိူင်းတႆးတေလွတ်ႈလႅဝ်းၵွၼ်းၶေႃ ဢၼ်ဝႃႈၼၼ်ႉ မၼ်းဢမ်ႇမီးတၢင်းမၼ်းၶႃႈၼေႃႈ။ မၼ်းဢမ်ႇမီးတၢင်းမၼ်း ၵွပ်ႈပိူဝ်ႈဝႃႈ ၵွင်ႈဢၼ်တီႈသူၸဝ်ႈယိုဝ်း ယိပ်းပႃးယူႇတင်းဝၼ်းတင်းဝၼ်းၼႆႉ သိုဝ်ႉမႃးတီႈၽႂ် သိုဝ်ႉမႃးတီႈလႂ် သိုဝ်ႉမႃးတီႈၸုမ်းလႂ်ၼႆၵေႃႈ ဢမ်ႇလၢတ်ႈၵေႃႈ သူၸဝ်ႈၵေႃႈတေႁူႉထိုင်ယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ သူၸဝ်ႈၵေႃႈ ဢမ်ႇမီးႁူင်းႁဵတ်းၵွင်ႈႁင်းၵူၺ်း ဢမ်ႇမီးႁူင်းႁဵတ်းမၢၵ်ႇႁင်းၵူၺ်းၶႃႈၼေႃႈ။ ဢၼ်မီးႁူင်းႁဵတ်းၵွင်ႈ ႁူင်းႁဵတ်းမၢၵ်ႇၼႆႉ ပီႈၼွင်ႉဝႃႉ UWSA ၶဝ် ပီႈၼွင်ႉမိူင်းလႃးၶဝ် သိုၵ်းလွႆတဢၢင်း TNLA ၶဝ် ၸိူဝ်းၼႆႉၵူၺ်းၶႃႈၼေႃႈ။ သိုၵ်းဝၢၼ်ႈႁႆး ႁူင်းႁဵတ်းမၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယႃႈမၢတ်ႈႁႆးၼႆႉ မၼ်းဢမ်ႇမီးၶႃႈၼေႃႈ မၼ်းဢမ်ႇမီး။ ယွၼ်ႉပိူဝ်ႈၼၼ်လႄႈ ၵႂႃႇႁဵတ်းသိုၵ်းဝၢၼ်ႈႁႆးယဝ်ႉ မုင်ႈမွင်းဝႃႈ တႃႇတေဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၼၼ်ႉ သဵၼ်ႈတၢင်းမၼ်းလပ်းသိင်ႇဝႆႉၽိုတ်ႉၽိုတ်ႉၶႃႈၼေႃႈ သဵၼ်ႈတၢင်းလပ်းသိင်ႇ။ ဢၼ်ၼႆႉ မၼ်းထႅင်ႈႁႅင်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လႆႈတုၵ်ႉၶၵူၺ်းၶႃႈၼေႃႈ။ မၼ်းမိူၼ်ၸိူင်ႉၼင်ႇ လိင်းလႆႈမႃးလေႃႇၵုၺ်ဢၼ်ၼိုင်ႈၶႃႈ။ ယႃႇပေဝႃႈ မၼ်းတေၵီႈပဵၼ်ဢၼ် ပဵၼ်ဢၼ် ႁႂ်ႈမၼ်းပေႃးပဵၼ်သဵၼ်ႈယၢဝ်းၵႂႃႇ ဢမ်ႇၸႂ်ႈ။ မၼ်းတေၸၼ်တၢင်းၼိုင်ႈ တိုတ်ႉတၢင်းၼိုင်ႈ ၸၼ်တၢင်းၼိုင်ႈ တိုတ်ႉတၢင်းၼိုင်ႈ ႁႂ်ႈၵေႃႈ ႁဵတ်းႁႂ်ႈလေႃႇၵုၺ်ၼႆႉ ပဵၼ်ဢူတ်ႇၵႂႃႇၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ပဵၼ်ၽူတ်းၵႂႃႇ ဢဝ်ဢမ်ႇၵီႈလႆႈၶႃႈၼေႃႈ။ ၼိုင်ႈၵီႈၵေႃႈ ပူမ်မၼ်းၼိုင်ႈၶႅၼ်း ၽွတ်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ SSPP ဝၢၼ်ႈႁႆးၶႃႈၼေႃႈ။ ႁဝ်းၶႃႈ ဢမ်ႇႁၼ်သဵၼ်ႈတၢင်းဝႃႈ SSPP ဝၢၼ်ႈႁႆး ႁဵတ်းတွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းတႆးၶႃႈၼေႃႈ၊ ၸိူဝ်ႉၶိူဝ်း ၸိူဝ်ႉၸၢတ်ႈၸိုင်ႈတႆးႁဝ်းလႆႈၶႃႈၼေႃႈ။ ယဝ်ႉၵေႃႈ ဢၼ်ၶဝ်ႁဵတ်းယူႇဝၼ်းဝၼ်း ဝၼ်းမိူဝ်ႈလဵဝ်ၼႆႉ ႁဵတ်းတွၼ်ႈတႃႇပၢႆးမၢၵ်ႈမီးၶွင်ၽူႈယႂ်ႇၵူၼ်းလူင်ၶဝ်ၵူၺ်းၶႃႈ။ ဢၼ်ၵေႃႉသိုၵ်းၵေႃႉႁၢၼ်ဢွၼ်ႇၶဝ် ဢဝ်လုၵ်ႈပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇ ႁႂ်ႈဢဝ်ၵွင်ႈဢၢပ်ႈပၼ်ၼႂ်းမိုဝ်းၶဝ်ၼၼ်ႉ တႃႇတေၵႅတ်ႇၶႄႁႄႉၵင်ႈၵျႃးၽႅၼ်ႉ တႃႇတေၵႅတ်ႇၶႄႁႄႉၵင်ႈမေႃႈယႃႈမႃႉၶွင်ၽူႈယႂ်ႇၵူၼ်းလူင်ၶဝ်ၵႃႈၼၼ်ႉၵူၺ်း။ မေးၶဝ်ၵေႃႈၼမ်ၼႃႇၼႆၶႃႈဝႃႈၼႃႇ။ ၶႃႈႁၼ် ဢၼ်တီႈၼမ်ႉႁႅင်ႈၶၢဝ်းၽူၼ်ၼၼ်ႉၼႃႇ ၽူတ်ႉလူင်းမႃးၶႃႈၼေႃႈ။ ၼမ်ႉႁႅင်ႈၶၢဝ်းၽူၼ်ၼႆႉ ၽူတ်ႉလူင်းမႃးဝႃႈႁိုဝ်ၼႆ ႁဝ်းၶႃႈတူၺ်းၶႃႈၼေႃႈ။ ၼမ်ႉႁႅင်ႈၶၢဝ်းၽူၼ် ၽူတ်ႉလူင်းမႃးဝႃႈႁိုဝ်ၼႆ ပေႃးဢဝ်ၵၢၼ်ၽူဝ်ၵၢၼ်မေးဝႃႈၵေႃႈ ၸုမ်း SSPP ၼႆႉ ႁွင်ႉဝႃႈ ၸုမ်းႁီႁွႆႈၼႆၵေႃႈ ဢမ်ႇၽိတ်းၼႆၶႃႈၼေႃႈ။ ၸဝ်ႈႁၢၼ်ၶမ်းၼႆၶႃႈၼေႃႈ၊ ၸဝ်ႈႁၢၼ်ၶမ်း ထၢင်ႇၽိတ်းလုၵ်ႈၼွင်ႉၵူၼ်းသိုၵ်းဝႃႈ ၵဝ်းမေးမၼ်းၼႆသေ ဢဝ်သိုၵ်းႁၢၼ်ဢွၼ်ႇ တူၵ်းၶွၵ်ႈၵႂႃႇၼႆၶႃႈၼေႃႈ။ ၵူၼ်းၸၢႆးၽူင်းႁၢၼ်ၼႃႇ၊ လုၵ်ႈၼွင်ႉၸၢႆးၽူင်းႁၢၼ်ၶႃႈၼေႃႈ။ ၵဝ်းမေးၼွႆႉၸၢႆးပီး ၸၢႆးပီးထုပ်ႉတပႄး ၸၢႆးၽူင်းႁၢၼ် ၶႅၼ်ပေႃးႁၵ်းၼၼ်ႉၵေႃႈ ၸၢႆးပီး တူၵ်းၶွၵ်ႈ ယွၼ်ႉပိူၼ်ႈၵဝ်းမေးမၼ်းၼႆၶႃႈၼေႃႈ။ ၽူႈမီးတၼ်းၼင်ႇၵၼ် ၶႅၼ်ၵၼ်ဢဝ်ႁူမ်ႇလူမ်ႈ တိၼ်ႇသႃႇဝိၼ်းၵျေႃႇ တိၼ်ႇသႃႇဝိၼ်းၵျေႃႇၼႆၶႃႈၼေႃႈ၊ မိူဝ်ႈၼၢင်းဢဵၵ်ႇၶွင်မိူင်းမၢၼ်ႈမႃးလီၼၼ်ႉၶႃႈၼႃႇ၊ မေႃႇတႄႇၶွင်မိူင်းမၢၼ်ႈမႃးလီ ဢၼ်ၼၢင်းႁၢင်ႈလီၼၼ်ႉၶႃႈၼေႃႈ။ ဢဝ်ႁူမ်ႇလူမ်ႈတိၼ်ႇသႃႇဝိၼ်းၵျေႃႇသေ ထိုင်တီႈၶိုၼ်ႈမွင်းၵွင်ႈတေႃႇၵၼ်ၵေႃႈမီးမႃးၼႆၶႃႈၼေႃႈ။ ၼၼ်ႉၵေႃႈ ၶႅၼ်ဢဝ်ႁူမ်ႇလူမ်ႈတိၼ်ႇသႃႇဝိၼ်းၵျေႃႇၶႃႈဝႃႈၼေႃႈ။ တိၼ်ႇသႃႇဝိၼ်းၵျေႃႇမၼ်းႁၢင်ႈလီယူႇၼေႃႈ၊ မၼ်းၼႃႈဢူၵ်းမၼ်းၵေႃႈယႂ်ႇလီၶႃႈၼေႃႈ၊ ဢႅဝ်မၼ်းၵေႃႈၶႅဝ်ႈလီၶႃႈၼေႃႈ။ ၼႃႈတႃမၼ်းၵေႃႈႁၢင်ႈလီဢႃႈ။ သိုၵ်းမၢၼ်ႈႁႆးႁိမ်ၵၼ် ဢဝ်ႁူမ်ႇလူမ်ႈပၼ်မၼ်းၼၢင်းၼေႃႈ။ မၼ်းၼၢင်းၼႆႉ ၵမ်းလိုၼ်းသုတ်းမႃး မၢၼ်ႈတီႉယွပ်းသႂ်ႇၶွၵ်ႈၶႃႈၼေႃႈ။ ယဝ်ႉၵေႃႈ ၽူႈမီးၸၼ်ႉၼင်ႇၵၼ် ၶႅၼ်ၵၼ်ဢဝ်ႁူမ်ႇလူမ်ႈတိၼ်ႇသႃႇဝိၼ်းၵျေႃႇသေ ထိုင်တီႈၶိုၼ်ႈမွင်းၵွင်ႈတေႃႇၵၼ်ၵေႃႈမီးမႃး။ သႅင်ၽႃႉၵေႃႈ မီးမေးႁႃႈၵေႃႉၼႆၶႃႈၼေႃႈ။ မီးမေးပဵၼ်ႁႃႈၵေႃႉ ဢေးသင်ၼၢႆးသင်တႄႉ ဢမ်ႇလၢတ်ႈယဝ်ႉ။ မေးလူင်ၸဝ်ႈၸေႃးလႄႈ မေးလူင်ၸဝ်ႈၸေႃး ၸႄႈတွၼ်ႈမၢႆ 5 ၼႂ်းထိူၼ်ႇ ၵႂႃႇႁွၵ်ႉၶူၼ်ႁူဝ်မေးၼွႆႉဢွၼ်ႇ တီႈဝၢၼ်ႈၵုင်းမူင်ႈ မိူင်းၶိူဝ်းၼၼ်ႉၵေႃႈမီးမႃး။ ၵမ်းၼႆႉသမ်ႉမႃးပၼ်ႁႃ ဢၢႆႈဢွင်ႇလိၼ်းထႅင်ႈသေ လႆႈၵႄႈလိတ်ႈၸိူင်ႉႁိုဝ် ၽူၼ်ႁူဝ်တီႈၸွမ်မၼ်းယဝ်ႉလူး။ ၸဝ်ႈပၢင်ႁႃႉ တေၵႄႈလိတ်ႈ တေႃႇဝၼ်းမိူဝ်ႈၼႆႉ ၸဝ်ႈပၢင်ၵေႃႈ မေးၼွႆႉလႄႈမေးလူင် တင်းၵိၼ်ၶဝ်ႈႁူမ်ႈမူႇၵၼ်ဢမ်ႇလႆႈ။ ၸဝ်ႈၶိူဝ်းတႆးႁႃႉ တေၵႄႈလိတ်ႈမေးၼွႆႉၼမ် ၵူႈပေႃးလၼ်ႇၵွၼ်ႇၸဝ်ႈၼႆၵေႃႈ မၢင်ၸဝ်ႈတၵ်းလၢတ်ႈဝႃႈ မေးၼႆႉ ဢမ်ႇမီးႁႅင်းႁဵတ်း ၵေႃႈလဵၼ်ႈဢဝ်ဢိူဝ်ႈၼႆၵွၼ်ႇ။ မၢင်ၸိူဝ်းမေးၼွႆႉၼမ် ၽိတ်းၵၼ်ၵူႈဝၼ်း ၽူဝ်ၶဝ်ႁွင်ႉမႃးၸႅၼ်ႇထႅဝ်သေ ဢဝ်ၵွၵ်းၵႅဝ်ႈတွႆႇႁူဝ်ၶဝ်ၵေႃႈ ၵမ်းၵမ်းၵေႃႈမီးမႃး။ မၢင်ၸိူဝ်းဢဝ်ၵူၼ်းသိုၵ်းမႃး 50 ၵေႃႉ ႁူမ်ႈမေးၶဝ်တင်း ဢမ်ႇၸႄႈၵၼ်လႆႈ။ ပၼ်ႁႃၸိူဝ်းၼႆႉ တေလႆႈႁွင်ႉပၢင်သၢင်းမႃးၵႄႈလိတ်ႈႁႃႉ၊ တေႁွင်ႉတၢင်းလဝ်ႉၵႆႇ မႃးၵႄႈၶႆပၼ်ႁိုဝ်။ ႁၼ်ယူႇၵူႈလိူၼ် မီးယူႇၵူႈပီ ၼႃႇလိူဝ်သေ ပၼ်ႁႃၼႂ်းဝၢၼ်ႈၼႂ်းသူၼ်ယဝ်ႉၼႃႇ။ ၶွပ်ႈၸႂ်ထိုင် ၶေႃႈမုၼ်းၵေႃႉႁၢၼ် SSPP သေ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၽႃႉႁၢႆ ဝၼ်းထီႉ 15 ဝၼ်း 6 လိူၼ် 2026 ၼႆၶႃႈၼေႃႈ။ ဢၼ်ၼႆႉ လွင်ႈပၼ်ႁႃၶွင်ၼႂ်းတပ်ႉသိုၵ်း SSPP ဝၢၼ်ႈႁႆးၶႃႈၼေႃႈ။ ပေႃႈလူင်မၼ်းၵေႃႈ မီးမေးၼမ်ၼႃႇၼႆၶႃႈၼေႃႈ၊ မီးပဵၼ် 40-50 ၵေႃႉ။ ဢဝ်ၵူၼ်းသိုၵ်းမႃး 50 ၵေႃႉၼႆႉ သင်ၸိူဝ်ႉဝႃႈ ဢဝ်မေးၸႅၵ်ႇပၼ်ၵူၼ်း 50 ၵေႃႉၼၼ်ႉ မေးၶဝ်ၸမ်ပႆႇမူတ်းထႅင်ႈၵွၼ်ႇၼႆၶႃႈဝႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ လွင်ႈဢၼ်ၼႆႉ ဢေးဝၢၼ်ႈႁႆးၼႆႉ ၵႂႃႇႁုၵ်ႉၶူၼ်ႁူဝ် ဢေးၼွင်ႉဢၼ်ယူႇတၢင်းၼမ်ႉၶမ်းၼႆႉၶႃႈၼေႃႈ၊ ဢေးၼွင်ႉယူႇတၢင်းၼမ်ႉၶမ်းၶႃႈၼေႃႈ။ မၼ်းပဵၼ်ၵႂႃႇမိူဝ်ႈၼႆႉၶႃႈ။ တၢင်းမိူင်းပႅတ်ႇယႂ်ႇ ၶိူဝ်းၶၢႆႇဢွၵ်ႇမိူင်းႁူမ်ႈတုမ်ၼႆသေ ဢဝ်ဢဵၼ်ႁႅင်းသိုၵ်း ပိတ်ႉၺၢၼ်း ယိုတ်းဢႃႇၼႃႇၸဝ်ႈၾႃႉမိူင်းတႆးသေဢမ်ႇၵႃး ပေႉၵိၼ်လူလၢႆၵူၼ်းၼႂ်းမိူင်းတႆးၼမ်။ ႁဝ်းၶႃႈမႃးတူၺ်းၶႃႈၼေႃႈ၊ ႁဝ်းၶႃႈမႃးတူၺ်း ဢၼ်ၼႆႉၵေႃႈ မၼ်းဢၢင်ႈၵႂႃႇႁႅမ်ဢေးၼွင်ႉဢၼ်တီႈယူႇၼမ်ႉၶမ်းတၢႆၼႆၶႃႈဝႃႈ ဢေးဝၢၼ်ႈႁႆးၼႆၶႃႈၼႃႇ။ ဢေးဝၢၼ်ႈႁႆးၼႆႉၵေႃႈ ထၢင်ႇဝႃႈ ႁူဝ်မၼ်းၵႂႃႇၵဝ်းဢေးၼွင်ႉဢၼ်တီႈ ဢၵိၼ်ႇသၢႆႇၼႆႉ မၼ်းပွင်ႇဝႃႈ ဢၼ်ၶၢႆၵႆႇယၢင်ႈမူယၢင်ႈၼၼ်ႉၶႃႈၼေႃႈ၊ ၵႆႇယၢင်ႈမူယၢင်ႈ ၼႂ်းမိူင်းထႆးၼႆႉ မိူင်းမၢၼ်ႈၼႆႉ ပိူၼ်ႈႁွင်ႉဢၵိၼ်ႇသၢႆႇ၊ ၵႃႈတႆးႁဝ်းၵေႃႈ ၵႂႃႇႁွင်ႉၸွမ်းပိူၼ်ႈပႅတ်ႈယဝ်ႉဝႃႈၼႃႇ။ မၢၼ်ႈၶဝ်ႈမႃးယူႇမိူင်းတႆးႁဝ်းၼမ်ၼႃႇ ႁွင်ႉၸွမ်းမၢၼ်ႈပႅတ်ႈယဝ်ႉ ဢၵိၼ်ႇသၢႆႇ။ ပေႃးပီႈၼွင်ႉတႆးႁဝ်း မေႃၵႂၢမ်းမၢၼ်ႈလႆႈ ဢၵိၼ်ႇသၢႆႇၼႆႉ ပွင်ႇႁႃမႃးၼႆႉ မၼ်းပွင်ႇဝႃႈ လၢၼ်ႉဢၼ်တီႈပိူၼ်ႈယၢင်ႈၼိူဝ်ႉမူၼိူဝ်ႉၵႆႇႁႂ်ႈၶၢႆၼၼ်ႉၶႃႈၼႃႇ ဢၵိၼ်ႇသၢႆႇၵေႃႈ။ ၵမ်းၼႆႉ ဢေးၼွင်ႉၼႆႉ ပိုတ်ႇလၢၼ်ႉၶၢႆမူၶၢႆၵႆႇယၢင်ႈၼႆႉၶႃႈၵႃႈ။ ၵမ်းၼႆႉ ဢေးသိူဝ်ၶၢဝ်ၼႆႉသမ်ႉ ၵႂႃႇထၢင်ႇဢေးၼွင်ႉၼႆႉ ၵဝ်းၽူဝ်မၼ်း ႁဵတ်းၼႆဝႃႈၼႆ ႁုၵ်ႉၶူၼ်ႁူဝ်ၵၼ်ၼႆ ၵႅမ်ဢဝ်ၵၼ်တၢႆၶႃႈၼႃႇ။ ၶဝ်ၼၼ်ႉ ထႅင်ႈသၢမ်ၵေႃႉၶႃႈၼေႃႈ။ ဢေးၼွင်ႉၼႆႉ သမ်ႉၵေႃႉလဵဝ်ၼႆႉ ဢၼ်ၵူၼ်းပေႃႉဝီႇတီႇဢူဝ်ႇမၼ်းၵေႃႈ ဢမ်ႇၶႄႇၶႃႈၼႃႇ ၵႄႈၵႄႈၵႄႈ ပဵၼ်လၢႆ ပဵၼ်လၢႆ ႁဝ်းၶႃႈမႃးတူၺ်းၶႃႈၼေႃႈ။ ၼႆႉၶႃႈ။ ဢၼ်ႁဝ်းလၢတ်ႈၼႆႉ ႁႂ်ႈမၼ်းမီးသၢၵ်ႈသေႇမႃးၵွၼ်ႇလႄႈ ယဝ်ႉၵေႃႈ မႂ်းတေမႃးႁဵတ်းၼႆတီႈၵဝ် မႃးဢဝ်ၵဝ်တၢႆ သူတေမႃးႁဵတ်းတီႈၵဝ် မႃးၸိူင်ႉၼႆ မႃးယွၵ်ႇလႅၼ်ႁႂ်ႈၵဝ်ႁၢမ်ႈၸႂ်လီႁႂ်ႈၵဝ် ႁၢမ်ႈယုမ်ႇၸႂ်သူ ဢွၵ်ႇလႅၼ်ႈဢွၵ်ႇမႃး ၼမ်ႉၸႂ်ၵဝ်လႄႈ ၵဝ် ယွၼ်ႉဝႃႈ ၵဝ်ဢမ်ႇမီးလွင်ႈႁၢင်ႈၵၼ်တင်းၽူဝ်မၼ်းၼၼ်ႉၼေႃႈ။ ဢၼ်ဢီးယူႇမႂ်းၼႆႉၵေႃႈ ၵဝ်ၸွမ်းမႂ်း ဢၢင်ႈဝႃႈ တေၵႂႃႇမိူဝ်းသွၵ်ႈၽူဝ်မႂ်း ၸွမ်းဝႃႈ မႂ်းၸွမ်းလႅၼ်ႁႂ်ႈၵဝ်ဢွၵ်ႇၶိုၼ်းမႃး ႁႂ်ႈၵဝ်ဢၢင်ႈၵႂႃႇႁႅမ်ၵဝ်တၢႆ တီႈၸဝ်ႈၵႄႈဢမ်ႇမီးၵူၼ်းၼၼ်ႉ တီႈသဵၼ်ႈတၢင်းလပ်းလပ်း ဢမ်ႇမီးၵူၼ်း ၽိူဝ်ႇဝႃႈ ၽႅဝ်ၵၼ်ၼၼ်ႉၼႃႇၵေႃႈ သိုပ်ႇၵူၼ်းႁွင်ႉတႆးၵေႃႈ မႃးသွင်ၵေႃႉ သိုပ်ႇသႅင်ႇၵႄႇ ဢဝ်မႃးႁႅမ်ၶႃႈတၢႆ လိူၵ်ႈလိူၵ်ႈၼၼ်ႉၼၼ်ႉၼႆႉ ႁႂ်ႈမီးပီႈဢၢႆႈၵူၼ်းလူင် ႁၢမ်ႈႁႂ်ႈလၢတ်ႈၸိုဝ်ႈယဝ်ႉ ၼိုင်ႈၵေႃႉ ႁေႃႈၵႃးမႃး ၶႃႈၵေႃႈလႆႈတပ်ႉၵႃးႁႄႉၵေႃႈဝႃႈ ပီႈဢၢႆႈၼၼ်ႉၵေႃႈ မႃးထၢမ်လွင်ႈတၢင်း ထၢမ်လွင်ႈသဵင်ၵႄႇၼေႃႈ ၶႃႈၵေႃႈ ဢမ်ႇၸႂ်ႈပီႈဢၢႆႈၼႆ မႃးႁၼ်ၼႆၵေႃႈ တၢင်ႇမႃးၵႄႇၶႃႈ တၢင်ႇမႃးႁွင်ႉၶႃႈ တၢင်ႇမႃးတၢင်ႇၶႃႈ မႃးသူင်ႇပႆႁိူၼ်း ၶႃႈၼၼ်ႉလႄႈတၢႆမႃး သင်ဢမ်ႇၼၼ်တႄႉ ၶႃႈၵႂႃႇတၢႆၵႂႃႇၸိုင် ၼႂ်းပၢၼ်ၵၢင်ၼႂ်ၼႆႉယဝ်ႉ။ လွင်ႈၶႃႈပဵၼ်ၸိူင်ႉၼႆၼႆႉ ႁႂ်ႈမၼ်းၶိုၼ်းမႃးမႄးၼိမ်ၼႆဝႃႈ ၶႃႈၵဝ်ၶူဝ်မၼ်းဝႃႈ ပေႃးမၼ်းၵႅၼ်ႇဢၼ်တီႈသင်ဢမ်ႇမီး ပီႈၼွင်ႉၶဝ် ၸိုင်တႃႇတူၺ်းၶႃႈလူး။ ဢၼ်ၼႆႉ လိၵ်ႈၼႃႈၽၢႆႇၶႃႈၼႆႉ ပဵၼ်ၶႃႈဢေႃႈ၊ ပဵၼ်ၶႃႈၽၢႆႇၽူႈယိင်း။ ၵူၺ်းလႄႈ သိုပ်ႇၵူၼ်းႁွင်ႉၽူဝ်မႃး ႁႂ်ႈမႃးၵႄႈၵွမ်ႇမႃး။ ၶႃႈတိုၼ်းၵႄႈလၢတ်ႈၼႃႇၼႃႇ၊ ၶႃႈဢမ်ႇၵႄႈလၢတ်ႈ။ ၵွပ်ႈပိူဝ်ႈလူၺ်ႈသင် လူၺ်ႈၵွမ်ႇၼႆႉ ႁဵတ်းသင်ၼႆ ၵွမ်ႇၵႄႈလၢတ်ႈ။ ယဝ်ႉၵေႃႈ ဢၼ်ၵွမ်ႇၵႄႈလၢတ်ႈႁႅင်းႁႅင်းၼႆႉ မႃးၸေႃးၵႂႃႇဝူၼ်ႉၵႂႃႇဝႃႈ ၵႃႈႁိူၼ်းၼႆႉ ဝႃႈၵႂႃႇႁႃၽူဝ်မၼ်း ၸွမ်းလွင်ႈၵႂႃႇႁွင်ႉ ၸွမ်းလွင်ႈၵႂႃႇႁွင်ႉၼႆ ၵႃႈႁိူၼ်းႁဝ်း မၼ်းၶဝ်ႈႁိူၼ်းမႃးယၢမ်းလႂ် မႄႈႁဝ်းပဵၼ်သၢၵ်ႈသေႇ ယဝ်ႉၵေႃႈ မီး CCTV ဝႆႉယူႇၶႃႈ ပဵၼ်သဵင်သိုပ်ႇၽူၼ်းမႃးႁွင်ႉၼႆ မႃးႁွင်ႉၼႆဝႃႈ ႁႂ်ႈၸွမ်းမၼ်းၵႂႃႇႁွင်ႉ မၼ်းၵေႃႈတေယွင်ႈတေတၢႆယဝ်ႉ။ တိုၼ်းၸႂ်ဢိတ်းမၼ်းၼႆၵွၼ်ႇၼေႃႈ တႄႉဝႃႈၵွၼ်ႇၼေႃႈ ဝႆႉၸႂ်ယဵၼ်ယဵၼ်ၼႆ ဝႆႉၸႂ်ယဵၼ်ၵႃႈၵႃႈ ႁႅင်းမၼ်းသမ်ႉႁႅင်း မၼ်းၵႂႃႇ ၵႄႈထိုင်ပဵၼ်လၢႆဝၼ်း ႁႅင်းသမ်ႉပဵၼ်ႁႆ ႁဝ်းၵေႃႈဢမ်ႇလႆႈလၢတ်ႈတေႃႇၵၼ်ထိုင်ယဝ်ႉ ၵေႃႈဢမ်ႇလႆႈလၢတ်ႈတေႃႇၵၼ်ထိုင်တႄႉတႄႉယဝ်ႉ။ ၶႃႈၵေႃႈမီးၽူဝ်ၶႃႈ ၶႃႈၵေႃႈမီးလၢၼ်ႁိူၼ်းယူႇ ၵႆႉလွင်ႈၼႆႉ မၼ်းမႃးလွၵ်ႇၶႃႈ ၵႂႃႇဢဝ်ၶႃႈ ဢၢင်ႈၵႂႃႇႁႅမ်တၢႆတီႈၼၼ်ႉၼႆႉ ၶႃႈတိုၼ်းၵႄႈလၢတ်ႈၵၼ်ၼႃႇ ၼႆႉတႄႉ ဢိုမ်ႇ ပိူင်ၼိုင်ႈ ၽူႈယႂ်ႇၵူၼ်းလူင်ၶဝ် တီႈဝၢၼ်ႈႁႆး ၸွႆႈၵေႃႈၸွႆႈ တႅပ်းတတ်းပၼ်ၶႃႈၽွင်ႈ ဢုပတေႇဢၼ်ၶဝ်ႁဵတ်းၼႆႉ မၼ်းမႅၼ်ႈယူႇၶႃႈႁႃႉၼႆ ၶႃႈယွၼ်း ယွမ်းယွမ်းယႂ်ႇထိုင် ဢၼ်ၼႆႉ ၶႃႈပဵၼ်ၽူႈယိင်းၼိုင်ႈၵေႃႉ ၶဝ်မႃးၸေႃးၶႃႈ ဢွၵ်ႇႁိူၼ်းၵႂႃႇ ၵူၼ်းသၢမ်ၵေႃႉ မႃးႁႅမ်ၶႃႈ ဢၢင်ႈဢဝ်ၶႃႈတၢႆၼႆႉ ထိုင်ၼႃႈတႃမိူၼ်ၸိူင်ႉၶႃႈၼႆႉယဝ်ႉၶႃႈ။ ၶႃႈ ယွၼ်းတၢင်းၸွႆႈထႅမ် ၵူႈၵေႃႉၵေႃႉ ပၼ်တၢင်းႁၼ်ထိုင်လႄႈ ၸွႆႈထႅမ်ပၼ်ၶႃႈ ႁႂ်ႈၶႃႈလႆႈလွင်ႈၽဵင်ႇပဵင်း တီႈဢၼ်ၽူႈယိင်းၼိုင်ႈၵေႃႉ ထုၵ်ႇယွင်ႈၼႅၼ်းၽွင်းဢွၵ်ႇႁိူၼ်းၵႂႃႇသေလႄႈ ဢၢင်ႈတႃႇၶႃႈႁႅမ်တၢႆ ၵူၼ်းယိင်းသၢမ်ၵေႃႉ ၶႃႈၼိုင်ႈၵေႃႉ ယဝ်ႉၵေႃႈ ၶႃႈတေသိုပ်ႇၽွင်းႁွင်ႉၽႂ်ၵေႃႈ ယိၼ်းၽွင်းၶႃႈ ပၼ်ၶႃႈသိုပ်ႇ လူၺ်ႈတီႈဢၼ်လပ်ႉလပ်ႉ တီႈဢၼ်ဢမ်ႇမီးၵူၼ်း ၶဝ်ႁွင်ႉၶႃႈၵႂႃႇ ဢၢင်ႈၶႃႈႁႅမ်ၶႃႈတၢႆၼႆႉ ၸွႆႈႁဵတ်းပၼ် လွင်ႈၽဵင်ႇပဵင်းပၼ်ၶႃႈၽွင်ႈ။ ဢေႈ ဝၢၼ်ႈႁႆးၼႆႉ ပႅတ်ႈလၢႆယဝ်ႉၼႃႇ။ ၶႂ်ႈလႆႈၽူဝ်ပေႃးတၢၼ်ႇၼၼ်ႉႁႃႉမႃး၊ ၶႂ်ႈလႆႈၽူဝ်တၢၼ်ႇၼၼ်ႉႁႃႉမႃး။ ၶွင်ပွမ်ပိူၼ်ႈၶၢႆၼၼ်ႉၼႃႇ ၵူၼ်းၸၢႆးမီးယဝ်ႉ မိူင်းတႆးၼႆႉ ၵူၼ်းၸၢႆးၼႆႉ ဢဝ်ႁဵတ်းသိုၵ်းႁဵတ်းသိူဝ်မူတ်းၶႃႈတေႃႈ။ ႁမ်ႉဝႃႈ ၽူဝ်မၼ်းႁၢႆၵႂႃႇပဵၼ် 3-4 ဝၼ်းဝႃႈၼႆၼႃႇ။ ဢေးသိူဝ်ၶၢဝ်ၼႆႉၼေႃႈ ဢေးသိူဝ်ၶၢဝ်ၼႆႉဝႃႈ ၽူဝ်မၼ်းႁၢႆၵႂႃႇပဵၼ် 3-4 ဝၼ်းယဝ်ႉ ၵႂႃႇ KTV ႁႃႉ ၵႂႃႇၵႃႈလႂ်ႁႃႉ ဢမ်ႇႁူႉၼႃႇ။ KTV ၵွင်းၼမ်ၼၢဝ်ၼႃႇ ၶႃႈလႄႈ မိူင်းႁဝ်းႁႃႉၼႃႇ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈ KTV ၼႆႉ ဢဝ်ၼႃႈႁိူၼ်းတႅၵ်ႇယၢႆႈၵၼ်ၼႃႇ ယွၼ်ႉပိူဝ်ႈဝႃႈမၼ်း KTV ၼႆႉ မီးမႄႈယိင်း ၼၢင်းသၢဝ်ၶၢႆတူဝ်ၶႃႈၼေႃႈ။ ၼၢင်းယိင်းၶၢႆတူဝ်ၼမ်ၶိုၼ်ႈမႃး ၵူႈမိူဝ်ႈၵူႈဝၼ်းၶႃႈၼႃႇ။ ၵူၼ်းၸၢႆးၶဝ်ၵေႃႈ ၵႂႃႇလၢၼ်ႉ KTV ၵႂႃႇႁႃသိုဝ်ႉၼၢင်းယိင်း ၵမ်ႈၽွင်ႈမီးမေးယဝ်ႉ ဢမ်ႇယဝ်ႉမေးၶႃႈၼေႃႈ ၵျႃႉၵျႃႉၵျႃႉၼႃႇ။ ဢီႇၼႆႉၵေႃႈ ဢမ်ႇၸႂ်ႈဝႃႈႁၢင်ႈၸႃႉ ဢီႇသိူဝ်ၶၢဝ်ၼႆႉ မၼ်းၵေႃႈႁၢင်ႈလီယူႇၼႃႇ။ ႁဵတ်းသင်လႄႈ ၽူဝ်မၼ်းသမ်ႉၵႂႃႇႁႃၵဝ်းထႅင်ႈ မႄႈယိင်းတၢင်ႇၵေႃႉ ၵႂႃႇႁႃ KTV ထႅင်ႈ ၶႃႈၵေႃႈဢမ်ႇပွင်ႇၸႂ်။ မၼ်းၵႅၵ်ႈတင်းၽူဝ်တင်းမေးၶႃႈ။ ဢၼ်ၼႆႉပဵၼ်လုၵ်ႈၼွင်ႉၶွင် ၶိင်းပၢင်ႇၾႃႉၶဝ် ဝၢၼ်ႈႁႆးၼႆဝႃႈၼႆၼႃႇ ဢေးသိူဝ်ၶၢဝ်ၶဝ်ၼႆႉ ၶႃသွင်ၵေႃႉၽူဝ်မေးၼႆၶႃႈၼႃႇ။ ႁမ်ႉၵႅမ်ႇၵႂႃႇဢဝ်ဢေးသိူဝ်လၢႆးၼႆႉတၢႆၼႆၶႃႈဝႃႈၼႆ မႃးၶျေႃးၵႂႃႇတီႈႁိူၼ်းၼေႃႈ မႃးၶျေႃးၵႂႃႇတီႈႁိူၼ်းဝႃႈ ပီႈ ၵႂႃႇသူင်ႇၶႃႈဢီးၼူး ၽူဝ်ၶႃႈၼႆႉ မႃးႁိူၼ်း 2-3 ၶမ်ႈယဝ်ႉ 3-4 ၶမ်ႈယဝ်ႉ ၵႂႃႇတၢင်းလႂ်ၵေႃႈဢမ်ႇႁူႉၼႃႇ။ ၵမ်းၼႆႉ ဢေးၼႆႉၵေႃႈ ႁမ်ႉယုမ်ႇတႄႉ တီႈႁိူၼ်းၶဝ်ၵေႃႈ မီးၵွင်ႈဝူင်းၸွၼ်ႇၶႃႈၼေႃႈ မီး CCTV ၵႅမ်ႇရႃႇ ဢၼ်ဝႃႈၼၼ်ႉၶႃႈၼႃႇ။ ယဝ်ႉၵေႃႈ မႄႈၶဝ်ၵေႃႈ လႆႈႁၼ်ၸွမ်း လႆႈယိၼ်းၸွမ်း လႆႈႁူႉၸွမ်းယူႇၶႃႈဝႃႈ ဢေးၶႃသၢမ်ၵေႃႉၼႆႉ မႃးၶျေႃး ဢေးၼွင်ႉသိူဝ်လၢႆး ၵူၼ်းလၢႆးၼႆႉၵႂႃႇၼၼ်ႉၶႃႈၼႃႇ။ ၵမ်းၼႆႉ ႁဵတ်းၼၼ်ႁေၵေႃႈ ဢေးၼႆႉၵေႃႈ သမ်ႉယုမ်ႇႁေၵႂႃႇၸွမ်းတႄႉၶႃႈၼေႃႈ ၵႅမ်ႇၵႂႃႇဢဝ်တၢႆၶႃႈၼေႃႈ။ ၵူၺ်းၵႃႈ သမ်ႉၵၢမ်ႇလီၶႃႈၼေႃႈ မီးၵူၼ်းၸၢႆးၵေႃႉၼိုင်ႈ ၶီႇၵႃးမႃးႁေလႄႈ မႃးထၢမ်ၶဝ်ၼေႃႈ ဢဝ်သင်ႇၵေႇလူမ်ႉႁႃႉ ပဵၼ်ႁၢင်ႈဢႃႇၼႆ ဢမ်ႇၸႂ်ႈၼႆ ၵူၼ်းၸၢႆးၵေႃႉၼႆႉၵေႃႈ တၢင်ႇဢဝ်ဢေးၼွင်ႉသိူဝ်လၢႆးၼႆႉ ၶိုၼ်းမိူဝ်းသူင်ႇတီႈႁိူၼ်းၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ မီးၵူၼ်းၸၢႆးၵေႃႉၼိုင်ႈ ၶီႇၵႃးမႃးႁေလႄႈ မႃးႁၼ်ၼႆႉ ဢေးၶႃသၢမ်ၵေႃႉၼႆႉ ဢၢင်ႈဢဝ်ဢေးၼွင်ႉၼႆႉတၢႆဢႃႈ။ ဢၼ်ၼႆႉပဵၼ်တပႄးၶွင်သိုၵ်း SSPP ဝၢၼ်ႈႁႆးၶူဝ်းၶဵဝ်ဢႃႈၼႃႇ။ ပဵၼ်လၢႆတင်းမူတ်းဢႃႈ ဢေးၶူဝ်းၶဵဝ်ၼႆႉၼႃႇ။ သူၸဝ်ႈတေႁဵတ်းၵႂႃႇၵိလိတ်ႉၵိၶႆႈဝႃႈၼၼ်ၼႃႇ။ ၶၢဝ်ႇၸိူင်ႉၼၼ်ၼႃႇ ဢၼ်မိူဝ်ႈၵႆႈၼၼ်ႉ ဢၼ်တီႈ ၼမ်ႉႁႅင်ႈၶႃႈၽူၼ် တႅမ်ႈလူင်းမႃးဝႃႈ ၼႂ်းၼႃႈႁေႃတေႃႇႁိူၼ်း ၸဝ်ႈပၢင်ႇၾႃႉၵေႃႈ မေးၼွႆႉမေးၼၢင်းမီးၼမ်ၼႃႇ၊ ၸဝ်ႈၶိူဝ်းတႆးၵေႃႈ ၵူႇမၼ်းပေႃးႁၵ်းပေႃးႁိၵ်းၶဝ်မႃးၼႆ မေးၼွႆႉၼမ်ၼႃႇ။ တေႁိမ်မႃးၵေလိတ်ႉ ၼႆႉ ၵုမ်ႇႁိမ်မေးၼွႆႉၵၼ်ၼွႆႉ ႁူဝ်ၽူဝ်ၼွႆႉၵၼ်ၼွႆႉ ႁႂ်ႈၼႆတိၵ်းတိၵ်းၼႃႇ။ မၼ်းၸရၢႆးမၼ်း ဢေးသိူဝ်ၶၢဝ်ၼႆႉၵေႃႈ ၶႂ်ႈလႆႈၽူဝ်ၼႃႇၵေႃႈ ႁၢဝ်ထႅင်ႈလႄႈ ၵူၼ်းၸၢႆး ပိူဝ်ႈလိူဝ်ပိူဝ်ႈထိူဝ်ၼေႃႈ။ ၼႂ်းတပ်ႉၼႂ်းတႃႇၵေႃႈ ဢၼ်မီးမေးၵေႃႈ ၼမ်ၼႃႇယူႇဝႃႈ ဢၼ်ပဵၼ်သိုၵ်းႁၢၼ်ၸိူဝ်းၼႆႉၼႃႇ ဢၼ်မီးမေးၵေႃႈ ၼမ်ၼႃႇပႅတ်ႈႁေဝႆႉ ဢၼ်ပဵၼ်ၵူၼ်းၸၢႆး ဢၼ်တီႈဝႃႈ မၼ်းဢမ်ႇႁၵ်ႉႁဝ်းယဝ်ႉ မၼ်းၵႂႃႇၽူႈယိင်းထႅင်ႈၼႃႇ ၵေႃႉၼႆႉ တေၵႂႃႇမဝ်းၸွမ်းမၼ်းႁဵတ်းသင်လႃႇ။ ၼႃႈတႃၵေႃႈ ႁၢင်ႈလီယူႇလူးၼႃႇ ၶႅၼ်းၼႃႈတႃမၼ်းႁၢင်ႈၸႃႉၵေႃႈ ဢမ်ႇၸႂ်ႈ။ ဢေးသိူဝ်ၶၢဝ်ၼႆႉၵေႃႈ ၵႂႃႇႁႃမၼ်းတိုၼ်းလႆႈထႅင်ႈလေႃႈ။ ယႃႇပေၵႂႃႇႁဵတ်းၵၼ်ၸိူင်ႉၼၼ် မၼ်းလီၼေႃႈ။ ဝၢၼ်ႈမိူင်းၼႆႉ မိူင်းတႆးႁဝ်းၼႆႉ မၼ်းမီးပၵ်းမီးပိူင်ၵႂႃႇၶႃႈတေႃႈ။ ၶႂ်ႈႁဵတ်းၵၼ်ၵေႃႈ ႁဵတ်းဢဝ်ၵႂႃႇႁဵတ်းၼၼ် ပလိၵ်ႈပထိူဝ်ႉႁိုဝ်။ ပဵၼ်ၸိူင်ႉၼႆၶႃႈ။ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇတၢင်းဝၢၼ်ႈႁႆးၶႃႈၼေႃႈ၊ ၶၢဝ်ႇဝၢၼ်ႈႁႆး။ ဢၼ်ၼၼ်ႉၵေႃႈ မၼ်းၵေႃႈ ဢမ်ႇပေႃးၶႂ်ႈၶႅမ်ႉလႅပ်ႈၶႃႈၼေႃႈ၊ ဢမ်ႇပေႃးၶႂ်ႈၶႅမ်ႉလႅပ်ႈ။ သိုၵ်းဝၢၼ်ႈႁႆးၵေႃႈ သမ်ႉဢွၼ်ၵၼ်ၺွပ်းၶႃႈၼေႃႈ၊ သိုၵ်းဝၢၼ်ႈႁႆးၵေႃႈ သမ်ႉဢွၼ်ၵၼ်ၺွပ်းၵူၼ်း တႃႇတေၵႂႃႇႁဵတ်းသိုၵ်း တႃႇတေၵႂႃႇပႂ်ႉၸုမ်းၵျႃးၽႅၼ်ႉ တႃႇတေၵႂႃႇပႂ်ႉမေႃႈယႃႈမႃႉၶွင်ၶဝ်ၶႃႈၼေႃႈ။ ဢၼ်ပဵၼ်မေးသိုၵ်းဝၢၼ်ႈႁႆးၵေႃႈ သမ်ႉၵႂႃႇႁႃၼႄၵူၼ်းမိူင်းဝႃႈ ၵူၼ်းမိူင်းၵဝ်းၽူဝ်ၶဝ်ဢႃႈ ၸိူင်ႉၼၼ်ဝႃႈ ၸိူင်ႉၼႆဝႃႈၼႆ။ ပေႃးဝႃႈမၼ်းလီယူႇ ပိူၼ်ႈၵေႃႈဢမ်ႇၵႂႃႇႁႃၵဝ်းထႅင်ႈတၢင်ႇၵေႃႉယူႇဝႃႈ။ ပေႃးဝႃႈမၼ်းႁၵ်ႉၶဝ်တႄႉတႄႉ သမ်ႉပႅတ်ႈမၼ်းႁေလႃႈ ဢၢႆႈၼၼ်ႉ ဢၢႆႈၵျေႃႇဝိၼ်းဝႃႈၼၼ်ၼႃႇ။ ပႅတ်ႈမၼ်းႁေ ၵႂႃႇႁႃထႅင်ႈတၢင်ႇၵေႃႉ ၵေႃႉဢၼ်ၵျႃႉလိူဝ်မၼ်း ၵေႃႉၼီလိူဝ်မၼ်းလူးၼေႃႈ။ ဢၼ်ၼႆႉ လီဢၢႆပိူၼ်ႈတၢင်သူၼၼ်ႉၼႃႇ။ တၢင်းပဵၼ်လၢႆထႅင်ႈဝၼ်းႁႆးၼႆႉတႄႉ ဢမ်ႇႁူႉတေဝႃႈႁိုဝ်ၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈ ပီႈၼွင်ႉၶဝ်။ ပေႃးမီးၶၢဝ်းယၢမ်း ၵႆႉမႃးထူပ်းၵၼ်ထႅင်ႈၶႃႈ။ ႁႂ်ႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၽူႈဢၼ်ႁႂ်ႈၶႃႈ ႁႂ်ႈယူႇလီၵိၼ်ဝၢၼ် ႁႂ်ႈႁဵတ်းၵၢၼ်ၶိုၼ်ႈယႂ်ႇပႆသုင် ႁႂ်ႈမီးငိုၼ်းမီးၶမ်းၵၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ။